မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 13 လိူၼ်ထူၼ်ႈထီႉ 12 ပီ 2025 ပဵၼ်ဝၼ်းသဝ်။ ၼႂ်းတွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ တၢင်းႁၵ်ႉတၢင်းပႅင်းၼႆၶႃႈၼေႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉၼႆၶႃႈၼေႃႈ တေႁၼ်ဝႃႈ ၼႂ်းမိူင်းၵူၼ်း ၵႃႈပၢၼ်ယၢမ်းလဵဝ် တၢင်းႁၵ်ႉတႄႉ ဢၼ်ဝႃႈၼၼ်ႉၵေႃႈ ယင်းတိုၵ်ႉမီးယူႇ ဢၼ်ဝႃႈၼၼ်ႉၼႆၶႃႈ။ ဢေႃႈၶႃႈ ပွႆးပၢင်ၶႅၵ်ႇဢၼ်ၼႆႉတႄႉၵေႃႈ ၸတ်းႁဵတ်းတီႈမိူင်းဢိၼ်းတီးယႃးၼႆၶႃႈ။ ဢေႃႈ ၵူၺ်းၵႃႈဝႃႈ မီးၵူၼ်းၼႆႉ မႃးပၼ်တၢင်းႁၼ်ထိုင်လႄႈ သႄႉသွမ်းၼိူဝ်ၸဝ်ႈမၢဝ်ႇၼႆႉ တင်းၼမ်တင်းလၢႆၼႆၶႃႈ။ ဢေႃႈ မိူဝ်ႈဝၼ်းထီႉ 12 လိူၼ်ထူၼ်ႈထီႉ 12 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးၵူႈႁၵ်ႉၵူႈၼိုင်ႈ ပဵၼ်ၸၢဝ်းဢိၼ်းတီးယႃးၶႃႈၼေႃႈ။ ၽူႈၸၢႆးၼႆႉ ၸိုဝ်ႈႁွင်ႉဝႃႈ တီႇၶျၢပ်ႉ တၢတ်ႉပုတ်ႉၼႆၶႃႈ။ ၼၢင်းယိင်းၸဝ်ႈသၢဝ်သမ်ႉ ၸိုဝ်ႈႁွင်ႉဝႃႈ သူဝ်ၼႃႇလီႇ သဝ်းသီႇၼႆၶႃႈ။ ဢေႃႈ ပေႃးၶႃႈဢွၵ်ႇသဵင်ၽိတ်းၶႂၢင်းပၼ်ဢိတ်းၼိုင်ႈၼႆၶႃႈ။ ၶႃသွင်ၵေႃႉၼႆႉၵေႃႈ ႁူႉၸၵ်းၵၼ်မႃး ၶၢဝ်းတၢင်း 10 ပီပၢႆယဝ်ႉ ႁဵတ်းၸိူင်ႉၼႆဢေႃႈ။ ယဝ်ႉၵေႃႈ ၶဝ်ၼႆႉၵေႃႈ တႄႇၼႃႈႁိူၼ်းၵူပ်ႉၵူႈၵၼ် မိူဝ်ႈလိူၼ်ထူၼ်ႈထီႉ 11 တီႈပူၼ်ႉမႃးၼၼ်ႉၼႆၶႃႈ။ ဝၢႆးလင်ၼၼ်ႉၶႃႈၼေႃႈ ၵေႃႈမီးၵူၼ်းမႃးထၢႆႇႁၢင်ႈ ထၢႆႇၶႅပ်းႁၢင်ႈ ပိုၼ်ၽႄႈ ၼိူဝ်သိုဝ်ႇတူင်ႇၵူၼ်းသေၵေႃႈ မီးၵူၼ်းပၼ်တၢင်းႁၼ်ထိုင် တင်းၼမ်တင်းလၢႆၼႆၶႃႈၼေႃႈ။ တႅၼ်းတီႈတေတႅမ်ႈ မိူၼ်ၸိူင်ႉၼင်ႇဝႃႈ ႁူမ်ၸူမ်းၸွမ်းၼႃႇ သင်သင်ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈဝႃႈ ၸိူဝ်းၶဝ်တႄႉၵေႃႈ ဢွၼ်ၵၼ်သႄႉသွမ်းဝႃႈ ၸဝ်ႈမၢဝ်ႇၼႆႉ ဢမ်ႇႁၢင်ႈလီဝႃႈ ပဵၼ်ၵူၼ်းတူဝ်လမ်ဝႃႈ သင်ဝႃႈ ႁဵတ်းၸိူင်ႉၼႆၼေႃႈ။ ႁဵတ်းသင်လႄႈ ၸဝ်ႈသၢဝ်ၼႆႉ ႁၢင်ႈလီ ႁၢင်ႈလဝ်း ႁၢင်ႈငၢမ်း လူင်ပေႃးထၢၼ်ႇၼၼ်ႉ ႁဵတ်းသင်သမ်ႉၵႂႃႇတႄႇၼႃႈႁိူၼ်းၸွမ်း ၽူႈၸၢႆးၵေႃႉၼႆႉ ႁဵတ်းၼႆၼႃႇ။ မၢင်ၸိူဝ်းၵေႃႈဝႃႈ ႁၼ်ထိုင်ငိုၼ်းယူဝ်းဝႃႈ ႁၢင်ႈဝႃႈ ႁဵတ်းၼႆ ထတ်းသၢင်သႄႉသွမ်း တင်းၼမ်တင်းလၢႆ ႁဵတ်းၼႆၼေႃႈ။ မၢင်ၸိူဝ်းၵေႃႈလၢတ်ႈဝႃႈ ၸဝ်ႈသၢဝ်ၼႆႉ တူၺ်းႁၼ်ထိုင်ဝႃႈ ၸဝ်ႈမၢဝ်ႇၼႆႉ ပဵၼ်ၵူၼ်းမီးငိုၼ်း လႄႈ ပဵၼ်ၵူၼ်းႁဵတ်းၵၢၼ်ၶႃႈႁၢပ်ႇၵၢၼ်ၶုၼ် ႁၼ်ထိုင်ဝႃႈ ၼႃႈၵၢၼ်တႃငၢၼ်း မၼ်ႈၵိုမ်းလႄႈ ၵႂႃႇတႄႇၼႃႈႁိူၼ်းၸွမ်းၵူၺ်းယူဝ်း ႁဵတ်းၸိူင်ႉၼႆၼေႃႈ။ ၵေႃႈဢွၼ်ၵၼ်ပၼ်တၢင်းႁၼ်ထိုင်လူင်ၵႂႃႇၼႆၶႃႈ။ ၶၢဝ်းယၢမ်းသိုပ်ႇမႃးၶႃႈၼေႃႈ ဢၼ်ပဵၼ်ၸဝ်ႈမၢဝ်ႇ ၽိူဝ်ႇဝႃႈလႆႈႁၼ်ၶေႃႈၵႂၢမ်းၸိူင်ႉၼႆယဝ်ႉၼႆ ၶဝ်ၵေႃႈတူၵ်းဢူၵ်းတူၵ်းၸႂ်ၼေႃႈ။ ၶဝ်ၼႆႉၵေႃႈ ယွမ်းႁပ်ႉၼႃႇၼေႃႈဝႃႈ ၶဝ်ၼႆႉတႄႉၵေႃႈ ယၢမ်ႈထုၵ်ႇၺႃး ပိူၼ်ႈသႄႉသွမ်း ပိူၼ်ႈၵိူဝ်ႉလဵၼ်ႈ ၵဵဝ်ႇၵပ်းလူၺ်ႈလွင်ႈၽိဝ်ၼိူဝ်ႉၼင်ၶဝ်ၼႆႉမႃး တႃႇသေႇ တင်းၸူဝ်ႈတင်းၸၢတ်ႈယဝ်ႉၼႆၶႃႈဢေႃႈ။ လႄႈၶဝ်ၵေႃႈ ဢမ်ႇတွၼ်ႉယၢမ်ႈဝူၼ်ႉသေပွၵ်ႈဝႃႈ မၼ်းတေၸၢင်ႈတိူဝ်ႉၶိုၵ်ႉမႃးထိုင် ၵဵဝ်ႇလူၺ်ႈလွင်ႈတၢင်းႁၵ်ႉ ၼႂ်းဝၼ်းပၢင်ၶႅၵ်ႇမၼ်းၸၢႆး ႁဵတ်းၸိူင်ႉၼႆၶႃႈၼႃႇ။ ၶၢဝ်းယၢမ်းသိုပ်ႇမႃးၶႃႈၼေႃႈ တၢင်းၾၢႆႇၸဝ်ႈသၢဝ်ၼႆႉၵေႃႈ လႆႈဢွၵ်ႇမႃးပိုတ်ႇၸႂ်ၶႃႈၼေႃႈဝႃႈ ႁဵတ်းသင်လႄႈ ၵူၼ်းပၼ်တၢင်းႁၼ်ထိုင်ၶဝ်ၼႆႉ လိူင်ႈၸိုင်ႈတႄႉတႄႉၼၼ်ႉၼႃႇၼေႃႈ တႅၼ်းတီႈတေပၼ်တၢင်းႁၼ်ထိုင် ႁူမ်ၸူမ်းၸွမ်းႁေ လိူဝ်ၼၼ်ႉၵူၺ်းဢမ်ႇၵႃး ယင်းဝႃႈမၼ်းၼၢင်းၼႆႉ ပဵၼ်ၵူၼ်းႁၼ်ငိုၼ်း တူၺ်းႁၼ်ငိုၼ်း ႁဵတ်းၼႆလူးၵွၼ်ႇ မၼ်းၼၢင်းပဵၼ်ၸႂ်ဢမ်ႇလီတႄႉတႄႉ ႁဵတ်းၼႆၶႃႈဢေႃႈ။ ဝၢႆးလင်သေ မီးၵူၼ်းမႃးပၼ်တၢင်းႁၼ်ထိုင်လႄႈ သႄႉသွမ်း ၸဝ်ႈမၢဝ်ႇတင်းၼမ်တင်းလၢႆယဝ်ႉၼႆ ဢၼ်ၸဝ်ႈမၢဝ်ႇလႄႈတင်းၸဝ်ႈသၢဝ်ၼေႃႈ ၶဝ်တင်းသွင်ၵေႃႉၼႆႉၵေႃႈ လႆႈမႃးတႅမ်ႈတၢင်ႇပိုၼ်ၽၢဝ်ႇ ၵဵဝ်ႇၵပ်းလူၺ်ႈလွင်ႈ ၵႂၢမ်းၼႂ်းဢူၵ်းၼႂ်းၸႂ်ၶဝ်ၼႆၶႃႈၼေႃႈ။ ၾၢႆႇၽူႈၸၢႆးတႄႉၵေႃႈ တႅမ်ႈဝႃႈ ၶႃႈၼႆႉၵေႃႈ ယွၼ်းၼွမ်းၼႃႇၼေႃႈ တီႈၵိူတ်ႇမႃးပဵၼ်ၵူၼ်းၽိဝ်ၼိူဝ်ႉၼင်လမ်ၼႆၶႃႈ။ ပေႃးယဝ်ႉၵေႃႈ မၼ်းၸၢႆးၼႆႉ ဢမ်ႇၸႂ်ႈလႆႈဝႃႈပဵၼ်ၽူႈႁၢပ်ႇၵၢၼ်လူင်ပွင်ၸိုင်ႈၼႆဢေႃႈ။ ၵူၺ်းၵႃႈဝႃႈ မၼ်းၸၢႆးပဵၼ်ၵူၼ်းႁဵတ်းၵၢၼ်ၼၵ်း ႁဵတ်းၵၢၼ်ၼမ် ပိူဝ်ႈတႃႇၼႃႈႁေႃတေႃႇႁိူၼ်းၼႆၶႃႈ။ လႄႈ မေးၼၢင်းမၼ်းၸၢႆးၵေႃႈ ဢမ်ႇၸႂ်ႈလႆႈႁၵ်ႉမၼ်းၸၢႆး လူၺ်ႈငိုၼ်းၼၼ်ႉၶႃႈၼႃႇၼေႃႈ။ ၶဝ်ႁၵ်ႉၵၼ်မႃးၼႆႉ တင်ႈတႄႇမိူဝ်ႈႁိုင်ၼႃႇယဝ်ႉ ၸဵမ်မိူဝ်ႈဢမ်ႇပႆႇမီးႁၢင်ႈႁႄမဵဝ်းၼၼ်ႉ လုၵ်ႉၵွၼ်ႇယဝ်ႉ ႁဵတ်းၸိူင်ႉၼႆၶႃႈ။ ႁဵတ်းလႄႈ မၼ်းၸၢႆးၵေႃႈလၢတ်ႈဝႃႈ ၼႂ်းသၢႆတႃမေးၶႃႈၼႆႉ ဢၼ်လမ်ႇလွင်ႈၼႆႉ ဢမ်ႇၸႂ်ႈၽိဝ်ၼိူဝ်ႉၽိဝ်ၼင်ၼႃႇၼေႃႈ။ ၵူၺ်းၵႃႈဝႃႈ ပဵၼ်ၼႃႈႁေႃတေႃႇႁိူၼ်းတီႈလီ ႁဵတ်းၸိူင်ႉၼႆၼႆဢေႃႈ။ ႁဵတ်းလႄႈ ၶဝ်ၼႆႉၵေႃႈ သႄႉသွမ်းၵူၼ်းဢၼ်ပၼ်တၢင်းႁၼ်ထိုင်လႄႈ သႄႉသွမ်းလွင်ႈၽိဝ်ၼိူဝ်ႉၽိဝ်ၼင်မၼ်းၸၢႆး ၼိူဝ်ဢွၼ်ႇလၢႆးၼၼ်ႉၶႃႈၼႃႇဝႃႈ ဢမ်ႇမီးသုၼ်ႇပိူဝ်ႈတႃႇတေမႃးထၢင်ႇလဵၵ်ႉလူမဝ် လႄႈ မႃးဝႃႈၵႂၢမ်းလိူင်ႈၸိုင်ႈ တေႃႇၼႃႈႁေႃတေႃႇႁိူၼ်းၶႃႈ ၸိူင်ႉၼႆၼႆၶႃႈဢေႃႈ။ ယွၼ်ႉပိူဝ်ႈဝႃႈ ၵူၼ်းတီႈဢၼ်မႃးပၼ်တၢင်းႁၼ်ထိုင်လႄႈ ၶွမ်းမႅၼ်ႉၼၼ်ႉၶႃႈၼႃႇ ဝႃႈၶႃသွင်ၵေႃႉၵူၺ်းဢမ်ႇၵႃးၼႆၶႃႈၼေႃႈ ဝႃႈလၢမ်းထိုင်မႄႈလႄႈပီႈၼွင်ႉၶွင်ၶဝ် တင်းသွင်ပႃႈသွင်ၾၢႆႇ ပႃးၸွမ်း ႁဵတ်းၸိူင်ႉၼႆၶႃႈဢေႃႈ။ တွၼ်ႈတႃႇၵူၼ်းတီႈဢၼ်ၸႂ်ႉသိုဝ်ႇတူင်ႇၵူၼ်းၼႆၶႃႈၼေႃႈ မၢင်ၵေႃႉမၢင်ၵူၼ်းတႄႉၵေႃႈ ပိူၼ်ႈၵေႃႈတေထၢႆႇႁၢင်ႈ ထၢႆႇၶလိပ်ႉဝီႇတီႇဢူဝ်ႇ ႁဵဝ်ၵေႃႈ တႅမ်ႈတၢင်ႇၵႂႃႇ ယဝ်ႉၵေႃႈ မီးၵူၼ်းမႃးပၼ်တၢင်းႁၼ်ထိုင် ၵူၼ်းဝႃႈၵူၼ်းႁၢင်ႈႁဵတ်းၼႆ ၵျေႃႇၵျေႃႇမူၼ်ႈမူၼ်ႈ ႁဵတ်းၸိူင်ႉၼႆၵေႃႈ တေမီးၼႆၼေႃႈ။ ၵူၺ်းၵႃႈဝႃႈ မၼ်းၵေႃႈတိူဝ်ႉၶိုၵ်ႉပၢႆႈၸႂ် တွၼ်ႈတႃႇၵူၼ်းၼႂ်းၼႃႈႁေႃတေႃႇႁိူၼ်း ႁဵတ်းၸိူင်ႉၼႆၼႆၼၼ်ႉၶႃႈၼႃႇၼေႃႈ။ မၼ်းၼၢင်း ဢၼ်ၵေႃႉပဵၼ်မေးၼၢင်းၶႃႈၼေႃႈ ၵေႃႈလၢတ်ႈဝႃႈ မၼ်းၼၢင်းပႅၵ်ႇၸႂ်တႄႉတႄႉ ႁဵတ်းသင်လႄႈ တီႈ ၼႂ်းမိူင်းၼႆႉၼၼ်ႉၶႃႈၼႃႇၼေႃႈ ၵူၼ်းၼႆႉ တူၺ်းၵၼ်တီႈၽိဝ်ၼိူဝ်ႉၽိဝ်ၼင်ႁႃႉၼၼ်ႉၼႃႇၼေႃႈ။ ၽိဝ်ၶၢဝ်ၼႆႉ မၼ်းလီလိူဝ်သေ ၽိဝ်လမ်ႁႃႉ ႁဵတ်းသင်လႄႈ မီးလွင်ႈၸႅၵ်ႇၽႄ ၽိဝ်ၼိူဝ်ႉၽိဝ်ၼင် ယဝ်ႉၵေႃႈ ႁၢင်ႈလီႁၢင်ႈၸႃႉၼႆၶႃႈဢေႃႈ။ မၼ်းၼၢင်းတႄႉၵေႃႈဝႃႈ တီႈမၼ်းၼၢင်း တႄႇၼႃႈႁိူၼ်းၸွမ်း ဢၼ်ၵေႃႉၵူႈမၼ်းၼႆႉ ဢမ်ႇၸႂ်ႈယွၼ်ႉပိူဝ်ႈငိုၼ်းလႄႈ ဢမ်ႇလႆႈၸႅၵ်ႇၽႄ ၽိဝ်ၼိူဝ်ႉၽိဝ်ၼင်ဢီႈသင်ၼၼ်ႉၶႃႈၼႃႇၼေႃႈ။ မၼ်းပဵၼ်တၢင်းႁၵ်ႉၸႅတ်ႈ တီႈဢၼ်ၶဝ်ႁၵ်ႉၵၼ်မႃး ၶၢဝ်းတၢင်းႁိုင် 10 ပီပၢႆယဝ်ႉၼၼ်ႉ ဝႃႈၼႆၶႃႈ။ ဢေႃႈၶႃႈ ၶေႃႈမုၼ်းၼႆႉၶႃႈၼႆႉၵေႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ ၵေႃႈတေလႆႈဝႃႈ ပဵၼ်တၢင်းႁၵ်ႉၸႅတ်ႈၼႆၶႃႈၼေႃႈ။ ၵေႃႈႁူမ်ၸူမ်းၸွမ်း ၶဝ်သွင်ၵေႃႉၼႆၶႃႈၼႃႇ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈယူႇၼႆၶႃႈ။ ယိၼ်းၸူမ်းၵူႈၵေႃႉၶႃႈ။ ၶေႃႈမုၼ်းဢၼ်ၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ BBC ဢွၵ်ႇဝႆႉၼႆၶႃႈဢေႃႈ။ မႂ်ႇသုင်ၶႃႈ။